ၸၢႆးဢွၼ်ႇၵေႃႉၼိုင်ႈ လီဢၢႆပိူၼ်ႈ ယွၼ်ႉပေႃႈမၼ်းမီးတႃၶွၼ်လဵဝ်ၼႆသေ ဢမ်ႇတွၼ်ႉၵႂႃႇလႂ်ၸွမ်းပေႃႈမၼ်း ဢမ်ႇတွၼ်ႉႁတ်းလၢတ်ႈပိူၼ်ႈဝႃႈ ၵေႃႉဢၼ်မီးတႃၶွၼ်လဵဝ်ၼၼ်ႉ ပဵၼ်ပေႃႈမၼ်းၼႆ။ ၵူၺ်းၵႃႈ ၵေႃႉပဵၼ်ပေႃႈမၼ်းတႄႉ ဢမ်ႇတွၼ်ႉဝူၼ်ႉသင်သေ ၶတ်းၸႂ်ႁႃငိုၼ်းပၼ်လုၵ်ႈၸၢႆးမၼ်း ၶိုၼ်ႈႁူင်းႁဵၼ်း ႁၢၼ်ႉတေႃႇထိုင်ပေႃးလႆႈႁပ်ႉၸုမ်ႈၶူးယူႇ။ ထိုင်ဝၼ်းဢၼ်လုၵ်ႈၸၢႆးမၼ်း တေလႆႈႁပ်ႉၸုမ်ႈၶူးၼၼ်ႉ လုၵ်ႈၸၢႆးမၼ်း ဢမ်ႇႁွင်ႉပေႃႈမၼ်းၵႂႃႇၸွမ်းၼႆသေတႃႉၵေႃႈ ၸွမ်းၼင်ႇၵၢင်ၸႂ်ၵေႃႉပဵၼ်ပေႃႈၼၼ်ႉသေ ၶႂ်ႈႁၼ်လုၵ်ႈၸၢႆးမၼ်းႁပ်ႉၸုမ်ႈၶူးၼႆလႄႈ ၸင်ႇလၵ်ႉၶဝ်ႈၵႂႃႇၼႂ်းပၢင်ပွႆးၼၼ်ႉယူႇ။ ဢမ်ႇထၢင်ႇသေ လုၵ်ႈၸၢႆးမၼ်းသမ်ႉႁၼ်မႅၼ်ႈလႄႈ ႁဵတ်းႁႂ်ႈလုၵ်ႈၸၢႆးမၼ်း ၸႂ်လမ်တေႃးသႃႉတေႃႇပေႃႈမၼ်းတႄႉတႄႉ ဢမ်ႇႁၢၼ်ႉၸႂ်တေႃႇပေႃႈမၼ်းတႄႉတႄႉ ဢမ်ႇႁၢၼ်ႉၸႂ်တေႃႇပေႃႈမၼ်းတႄႉတႄႉဝႃႈဝႃႈယူႇ။ ဝၢႆးသေႁပ်ႉၸုမ်ႈၶူးယဝ်ႉၵေႃႈ လုၵ်ႈၸၢႆးမၼ်း သွင်ႉပၢႆႈပေႃႈမၼ်းၵႂႃႇယူႇတၢင်ႇဝဵင်းပႅတ်ႈယူႇ။ ၸွမ်းလူၺ်ႈမၼ်းၸၢႆးလႆႈႁပ်ႉၸုမ်ႈၶူးမႃးလႄႈ ၸင်ႇလႆႈၵႂႃႇႁႃၺႃးၼႃႈၵၢၼ်လီလီ တႃႇတေႁဵတ်းႁႃၵိၼ်လဵင်ႉတွင်ႉမၼ်းၸၢႆးယူႇ။ ဢမ်ႇႁိုင်သင် မၼ်းၸၢႆးၵေႃႈ လႆႈတႄႇၼႃႈႁိူၼ်းၸွမ်းၵူၼ်းႁဵတ်းၵၢၼ်ၸွမ်းၵၼ်သေ လႆႈမီးလုၵ်ႈၸၢႆးဢွၼ်ႇမႃးၵေႃႉၼိုင်ႈ။ ဝၢႆးသေၼၼ်ႉမႃး ၵေႃႉပဵၼ်ပေႃႈမၼ်း ၸင်ႇလႆႈႁူႉၶၢဝ်ႇဝႃႈ လုၵ်ႈၸၢႆးမၼ်း တႄႇၼႃႈႁိူၼ်းသေ မီးလၢၼ်ၸၢႆးဢွၼ်ႇယဝ်ႉၼႆလႄႈ မၼ်းၸူမ်းၸူမ်းသိူဝ်းသိူဝ်းသေ တေဢၢၼ်းၵႂႃႇႁႃလုၵ်ႈၸၢႆးမၼ်း တေဢၢၼ်းၵႂႃႇတူၺ်းလၢၼ်ၸၢႆးမၼ်းၼႆယူႇ။ ၽိူဝ်ႇထိုင်မၼ်းၵႂႃႇႁွတ်ႈတီႈႁိူၼ်းလုၵ်ႈၸၢႆးမၼ်းယဝ်ႉ ၸင်ႇၵႂႃႇတွႆႇၽၵ်းတူယူႇ။ ၵမ်းၼၼ်ႉ လၢၼ်ၸၢႆးဢွၼ်ႇမၼ်းသမ်ႉ လႅၼ်ႈမႃးၽုၺ်ႇၽၵ်းတူပၼ်သေ သမ်ႉႁၼ်မႅၼ်ႈၼႃႈတႃပူႇၶဝ် လီၵူဝ်ဝႆႉလႄႈ လၢၼ်ၸၢႆးမၼ်း တင်းၵူဝ်တင်းႁွင်ႉတင်းႁႆႈသေ လႅၼ်ႈၵႂႃႇၸူးပေႃႈၶဝ်ၶိုၼ်းယူႇ။ ၵမ်းၼၼ်ႉ လုၵ်ႈၸၢႆးမၼ်းၸင်ႇႁွင်ႉလႃႇသႂ်ႇပေႃႈမၼ်းယူႇဝႃႈ မႂ်းပဵၼ်ၽႂ် မႂ်းမႃးႁဵတ်းသင် တွင်ႇမႂ်းႁူႉႁႃႉ လုၵ်ႈၵဝ်ၵူဝ်မႂ်းဢိူဝ်ႈၼႆ ၼႆယူႇ။ ၵမ်းၼၼ်ႉ ပေႃႈမၼ်းၵေႃႈ ဢမ်ႇၸၢင်ႈဝႃႈႁိုဝ်သေ ယွၼ်ႉပဵၼ်ၽၢႆႇၼႃႈလုၵ်ႈပႂ်ႉမၼ်းလႄႈ မၼ်းၸင်ႇတွပ်ႇဝႃႈ ၶႂၢင်းပၼ်ၶႃႈၽွင်ႈၶႃႈ ၶႃႈမႃးၽိတ်းႁိူၼ်းဢေႃႈ ၼႆသေ ၶိုၼ်းပွၵ်ႈမိူဝ်းၵႂႃႇယဝ်ႉ။ ဝၢႆးသေၼၼ်ႉ ပူၼ်ႉမႃးလၢႆပီ လုင်းတႃမွတ်ႇၶွၼ်လဵဝ် ၵေႃႉပဵၼ်ပေႃႈမၼ်းၸၢႆး လပ်းတႃလိုမ်းမိူင်းၵႂႃႇပႅတ်ႈယဝ်ႉလႄႈ ၽိူဝ်ႇမၼ်းၸၢႆးလႆႈႁူႉၶၢဝ်ႇဝႃႈ ၵေႃႉပဵၼ်ပေႃႈမၼ်းၸၢႆး တၢႆယဝ်ႉၼႆၼၼ်ႉ မၼ်းၸၢႆးၸင်ႇဝူၼ်ႉဝႃႈ တေဢၢၼ်းမႃး ၶုပ်ႉဝႆႈၶုမ်ပႃႇႁဵဝ်ႈ ၵေႃႉပဵၼ်ပေႃႈမၼ်း ႁႂ်ႈပဵၼ်ပွၵ်ႈလိုၼ်းသုတ်းၼႆသေ မႃးယူႇ။ ၽိူဝ်ႇမၼ်းၸၢႆးမႃးထိုင် ၸင်ႇသမ်ႉႁၼ်မႅၼ်ႈလိၵ်ႈဢွၼ်ႇပွတ်းၼိုင်ႈ ဢၼ်ပေႃႈမၼ်းတႅမ်ႈဝႆႉပၼ်။ ၼႂ်းလိၵ်ႈၼၼ်ႉတႅမ်ႈဝႆႉဝႃႈ လုၵ်ႈၸၢႆးႁၵ်ႉပေႃႈ မိူဝ်ႈလုၵ်ႈၵေႃႉလဵၵ်ႉၼၼ်ႉ ဢမ်ႇသၢင်ႇထုၵ်ႇသေ လႆႈပဵၼ်ၽေးၵိုင်ႉၵၢင်ႉၵႃးပိၼ်ႈလႄႈ ႁဵတ်းႁႂ်ႈတႃလုၵ်ႈၸၢႆးလႆႈလႅဝ်ၵႂႃႇၽၢႆႇၼိုင်ႈ။ ပေႃႈလႆႈၶွၵ်ႈႁူၺ်ႇတႃပေႃႈသေ သႂ်ႇဝႆႉပၼ်လုၵ်ႈၸၢႆးဢိူဝ်ႈ။ ပေႃႈယိၼ်းၸူမ်းတႄႉယဝ်ႉ ဢၼ်လုၵ်ႈလုမ်းလႃးႁူၺ်ႇတႃပေႃႈဝႆႉပၼ်လီလီ။ သိုပ်ႇၼႆႉၵေႃႈ လုမ်းလႃးႁူၺ်ႇတႃပေႃႈလီလီၵႂႃႇၼႃႈ လုၵ်ႈၸၢႆးႁၵ်ႉပေႃႈ ၼႆယူႇ။ ဝၢႆးသေမၼ်းၸၢႆးလူလိၵ်ႈယဝ်ႉၵေႃႈ လိူဝ်သေႁွင်ႉႁႆႈ ဢမ်ႇၸၢင်ႈႁဵတ်းႁိုဝ်ယဝ်ႉ။ တေယွမ်းၼွမ်း တေယွၼ်းၶႂၢင်ႉတေႃႇပေႃႈမၼ်းၶိုၼ်းၵေႃႈ ယွၼ်ႉပေႃႈမၼ်းပေႃးဢမ်ႇမီးၼႂ်းမိူင်းၵူၼ်းယဝ်ႉ။ ၵူႈလွင်ႈလွင်ႈဢၼ်ပဵၼ်ၵႂႃႇၼၼ်ႉၵေႃႈ ပဵၼ်ယွၼ်ႉမႃႇၼႃႉမၼ်းၸၢႆး မၼ်းၸၢႆးလီဢၢႆပိူၼ်ႈလႄႈ ၸင်ႇလႆႈပဵၼ်ၼႆၵႂႃႇ။ သင်ဝႃႈၽူႈပၼ်ႁႅင်း ၽူႈထွမ်ႇငိၼ်း ဢပုမ်ႇႁူဝ်ၼႆႉႁဝ်းၶႃႈ မီးတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ ၶႅၼ်းတေႃႈၶွမ်းမႅၼ်ႉ မွၵ်ႇလၢတ်ႈမႃး ပႃႈတႂ်ႈၼႆႉလႆႈယူႇၶႃႈ။